ၼမေႃး ယေႃးမိုဝ်းတဵင်ႁူဝ် ၵူဝ်ယမ်သဝ်း ၸမ်ၽူၺ်းငဝ်း ၸဝ်ႈၼိူဝ်မိူင်း ဢုႁိၵ်ႈမႂ်ႇယႂ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး ၶူးပႆၸဝ်ႈ ဢၼ်ႁပ်ႉထိုၵ်ႈတၢင်းလူႇပူႇၸေႃႇယေႃး တၢင်ႇၶုပ်းမူပ်ႇၵူမ်ႈၸူးသႂ်ႇ ၽီဝႃႈၽြႃး ၵူၼ်းဝႃႈၽြႃး ဢူႈၸဝ်ႈႁဝ်း ထူၼ်ႈႁူၵ်းပႃးၼၼ်ႉၼေႃႈ။ ၼမေႃး သမ်ႇမႃႇသမ်ႇပုတ်ႉထသ်ႉသ ၶူးပႆၸဝ်ႈ ဢၼ်ႁူႉႁၼ်ရုပ်ႈၼၢမ်ႇ ၶၼ်ႇထႃႇ ဢႃႇယတထၼ ထႃႇတု ပတိၸ်ႉၸသမုပ်ႉပႃႇတ တီႈငဝ်ႈၸပ်းသႂ်ႇလႅင်းပိူင်း ႁဝ်းႁႃးပႃးၵၼ် ပၼ်တူဝ်ပၼ်ၸႂ် ဝၼ်းၼႂ်တမ်းၵွမ်းၵိူင်း ၶူးပႆၶမ်းၸဝ်ႈပဵၼ်ၸဝ်ႈ။ ၼႃႈမုၼ်ၶုၼ်ၼၢင်း ယွၼ်းၵၢင်ႇတၢင်ႇၶီႇ ယွၼ်းလီယွၼ်းၵတ်း တႂ်ႈမုၼ်ႁိူင်းမျၢတ်ႈၼႃႇ သမ်ႇမႃႇသမ်ႇပုတ်ႉထ ႁႂ်ႈလႆႈလီတေႃႇပေႃး ပွႆႇလုတ်ႈဢွၵ်ႇ ဢေႃးၶၸ သီႇလုၵ်ႈ ဢႃႇသဝႃႇ သႂ်ႇၼမ်ႉမဝ်း လႆႈၶိုၼ်ႈလႆႈလူင်း ယွၼ်းလႆႈမီးဝိၸႃႇၺၢၼ်ႇ တႅပ်းပႅတ်ႈသၢႆၸိုၵ်းယုမ်ႇၵုင်ႇ ယွၼ်းပူၼ်ႉၽႂ်းတီႈၼႂ်းႁၢၼ်ႉသၢမ်ၶူင်း တီႈၶဝ်ၸဝ်ႈ မုၼ်ႁူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။